တီႈတၢင်းႁဝ်း ၸႂ်သြႃႇႁဝ်း ၵေႃႈ လူင်းၵၢင်ႇ ၸဝ်ႈၽႃႉၼႃႈ ဝတ်ႉၼမၼ်ႇတ ဝိပသ်သၼႃႇ ၵႂႃႇၽႃႉၼွင်ႉ ယူႇၼႂ်းၼႆႉ ၵွၼ်ႇႁူဝ်ထူၼ်ႈၼၼ်ႉသေ ပဵၼ်ၶွင်ၵျၢင်ႉ ၸိုဝ်ႈၵၼ် တြႃးၵွၼ်ႇၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569 ဝႃႇ လိူၼ် 3 တႆး ၶိုၼ်ႈမႃးဝႃႈလႆႈ 15 ၶမ်ႈ လိူၼ် 4 မိူင်း ၶိုၼ်ႈမႃးဝႃႈလႆႈ 14 ၶမ်ႈ ပီၶရိတ်ႉ ဝၼ်းထီႉ 1 လိူၼ် 2 ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 17 တီႈဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လႄႈ ယွၼ်ႉပိူဝ်ႈၼၼ်ၼႆ ပွၵ်ႈၵမ်းထူၼ်ႈ 17 ၼႆႉၼႆၵေႃႈ ႁဝ်းၸင်ႇတေလႆႈဝႆႈ ဢိၵ်ႇပၢင်ဢဝ် ၵေႃႉဢၼ်ႁဝ်းပဵၼ်လုၵ်ႈၼွင်ႉတပႄး ၸဝ်ႈပုတ်ႉထိဝိၸိတထမ်ႇမ ပူႇဝုၼ်ႇထီးႁဝ်း ယိူင်းဢၢၼ်းထိုင်ဢၼ်မၼ်းၸဝ်ႈၶဝ်ႈသူၼ်မႃႇၶမ်းၵႂႃႇ ႁွတ်ႈၵႂႃႇထိုင်တီႈဝိမုတ်ႉတိ ၶဝ်ႈႁွတ်ႈထိုင်တီႈ ဢၼုပတိသေႇသၼိပ်ႉပၢၼ်ႇ ၶွပ်ႈၶူပ်ႇလႆႈယူႇ 4 ၶူပ်ႇပၢႆ 1 လိူၼ် 1 ဝၼ်း ၼႂ်းဝၼ်းမိူဝ်ႈၼႆႉၼႆလႄႈ ၸင်ႇတေဝႆႈသႃထိုင် ဢိၵ်ႇပၢင်ဢဝ် ၸဝ်ႈမႁႃႇၼုၵတပုၺ်ႇၺေႃး မိူင်းလၼ်ႇတၼ်ႇ ဢင်းၵိတ်ႉ။ လိူဝ်သေၼၼ်ႉၼႆၵေႃႈ ဢိၵ်ႇပၢင်ဢဝ် ၸဝ်ႈၶူးယႃႇၸိၼ်ႇ ထမ်ႇမထရဝ်း ဝဵင်းမိူင်းၵွၵ်ႇၼႆၵေႃႈ တူၼ်တူဝ်ၸဝ်ႈႁဝ်းလႄႈ ၶၼၵမ်ႇမၵၢၼ် ၽူႈမီးပုၼ်ႈၽွၼ်း ၽွမ်ႉၵၼ်ၼႆလႄႈ လႆႈမႃးၸူႉတုမ်ၵၼ် ၵွပ်ႈပိူဝ်ႈယိူင်းဢၢၼ်း ပူႇၸေႃႇပူႇၸႃးထိုင် သြႃႇသုမႃး တီႈဢၼ်လႆႈၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၼႆလႄႈ ယွၼ်ႉၼၼ်ၼႆလႄႈ ႁဝ်းၵေႃႈဢွၼ်ၵၼ် လႆႈမႃးပိုတ်ႇပၢင်တြႃး ပွၵ်ႈၵမ်းၼႆႉၼႆၵေႃႈ ပဵၼ်ဝၼ်းတီႈ ၶမ်ႈၶိုၼ်းတီႈမီး မင်ႇၵလႃႇ တႄႉတႄႉၼၼ်ႉၼႃႇ ၵွပ်ႈပိူဝ်ႈ ၸဝ်ႈၶဝ် ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၵူႈၸဝ်ႈၵူႈပႃး လိူဝ်သေၼၼ်ႉၼႆၵေႃႈ ယေႃးၵီႇယိင်းၸၢႆးႁဝ်းၶဝ် လုၵ်ႉတီႈၵႆပႆတီႈယၢဝ်းမႃး လုၵ်ႉတင်ႈတႄႇဢဝ်မိူင်းသိပ်းသွင်ပၼ်းၼႃးလႄႈသင် ၼႂ်းမိူင်းထႆးလႄႈသင် တင်းမိူင်းတွင်ႇၵျီး ၸဵင်းတုင် ၵူႈတီႈၵူႈတၢင်း တၢင်းႁွင်ႇ တၢင်းတူၵ်း တၢင်းၸၢၼ်းၼႆၵေႃႈ လႆႈမႃးၶဝ်ႈႁူမ်ႈ တီႈဢၼ်ႁဝ်းလႆႈပိုၼ်ၽၢဝ်ႇၵႂႃႇ ပူၼ်ႉမႃး မွၵ်ႈဝူင်ႈသွင်ဝူင်ႈၼႆႉၼႆလႄႈ ၵွပ်ႈပိူဝ်ႈမၼ်းပဵၼ်ၶၢဝ်ႇငၢဝ်း ဢၼ်သၢင်ႇထုၵ်ႇဢၼ်လီ ၼင်ႇႁိုဝ်ႁဝ်းႁႃး တေလႆႈၸွမ်းသဵၼ်ႈတၢင်း ပုတ်ႉထၶမ်းၽြႃးပဵၼ်ၸဝ်ႈလႄႈသင် ၸွမ်းသဵၼ်ႈတၢင်း ပေႃႈဢုၼ်ႇထိဝိၸိတထမ်ႇမ ၵေႃႉဢၼ်ၸီႉၼႄသဵၼ်ႈတၢင်းႁဝ်းႁႃး တူၼ်တူဝ်ၸဝ်ႈႁဝ်းၼႆၵေႃႈ လႆႈပဵၼ်လုၵ်ႈၼွင်ႉတပႄး ၸဝ်ႈပေႃႈဢုၼ်ႇထိမႃး တင်ႈတႄႇမိူဝ်ႈ ၶွပ်ႈၶူပ်ႇမႃးလႆႈယူႇ 16 ပီ ၵွပ်ႈပိူဝ်ႈၼၼ်ၼႆလႄႈ ယၢင်ႈၸွမ်းသဵၼ်ႈတၢင်း တီႈဢၼ်မၼ်းၸဝ်ႈ ၼင်ႇႁိုဝ်လႄႈ ဢၼ်ႁဝ်းႁႃးပဵၼ်လုၵ်ႈၼွင်ႉတပႄး တေလႆႈမႃးၽွမ်ႉႁူမ်ႈၵၼ်လႄႈ လႆႈမႃးသင်ႇသွၼ် ဢၼ်ၽူႈသူၼ်ၸႂ်ၼႂ်းၵၢၼ်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼၼ်ႉၼႆၵေႃႈ ၶႃႈႁဝ်းၼႆၵေႃႈ ၶတ်းၸႂ် ၼႂ်းမိူင်းတႆးၼႆႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉ လႆႈၵျၢင်ႉတိုဝ်းၵမ်ၵႂႃႇ ႁႂ်ႈမၼ်း ၵႂႃႇၸွမ်းသဵၼ်ႈတၢင်း ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼၼ်ႉ မိူၼ်ၼင်ႇ ၸဝ်ႈပီႈႁဝ်း မႁႃႇၼုလႄႈသင် ၸဝ်ႈၶူး ၸဝ်ႈပီႈမႁႃႇယႃႇၸိၼ်ႇႁဝ်းလႄႈ လႆႈသပ်းလႅင်းၵႂႃႇၼၼ်ႉ ၼၼ်ႉၼႃႇ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈမၼ်းပဵၼ်ဢၼ်လဵဝ်ၵၼ် တီႈဢၼ်တၵႃႇႁဝ်းၶဝ် ၸဝ်ႈၶဝ် ၵူႈၸဝ်ႈၵူႈပႃး တေလႆႈထွမ်ႇလႆႈယိၼ်း တေလႆႈၵျၢင်ႉလႆႈတိုဝ်းၵမ်ၵႂႃႇ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈ ဢၼ်မႃးမႂ်ႇၵေႃႈမီးၼေႃႈ ဢၼ်မႃးၵဝ်ႇၵေႃႈမီး ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ တေလီလိူဝ်သေဢွၼ် တွၼ်းလိူဝ်သေၵဝ်ႇ ၼႂ်းၶၢဝ်းတၢင်း 10 ဝၼ်းလုမ်းလုမ်းၼႆႉၼႆၵေႃႈ ႁဝ်းဝႃႈ ၵူႈၵေႃႉၵေႃႉၼႆႉ တေလႆႈထွမ်ႇယိၼ်းတြႃး ဝၼ်းၼိုင်ႈ ဝၼ်းၼိုင်ႈၵႂႃႇ တေလႆႈ ဝၼ်းထူၼ်ႈၼိုင်ႈ ဢဝ်တင်ႈတႄႇဝၼ်းမိူဝ်ႈၽုၵ်ႈၵႂႃႇၼႆၵေႃႈ တေလႆႈၽိတ်ႈပၢင်းဢဝ်ၸဝ်ႈႁဝ်း ဢၼု ၵတပုၺ်ႇၺေႃးၼႆႉ တေလႆႈသပ်းလႅင်းတြႃးပၼ် သီႇၶိင်ႇ ပေႃးဝၼ်းမိူဝ်ႈႁိုဝ်းမႃးၼႆၵေႃႈ တေလႆႈၽိတ်ႈပၢင်းဢဝ်ၸဝ်ႈၶူးယႃႇၸိၼ်ႇႁဝ်းၼႆၵေႃႈ သင်ႇသွၼ်တြႃးၵႂႃႇ ဢၼ်တီႈပဵၼ်လွၼ်ႉပဵၼ်ၵႅၼ်ႇမၼ်း ထိုင်တီႈဝၼ်းထူၼ်ႈသၢမ်မႃးၼႆၵေႃႈ ၸဝ်ႈႁဝ်းၵေႃႈတေလႆႈသပ်းလႅင်း ႁႂ်ႈမၼ်းပေႃးလႆႈႁူႉလႆႈႁၼ်ၵႂႃႇ လၢႆးၵျၢင်ႉတိုဝ်းၵမ် ပဵၼ်သဵၼ်ႈတၢင်းဢၼ်လဵဝ်ၵၼ်ၼႆလႄႈ ၼင်ႇႁိုဝ်တၵႃႇႁဝ်းၶဝ် တေလႆႈၸိမ်းတူၺ်း ဢရသႃႇတြႃးၼၼ်ႉၼႃႇၼေႃႈ။ မၼ်း ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉယူႇလူး ဢရသႃႇတင်းမူတ်းတင်းသဵင်ႈၼႆႉ တႃႇတေၶိုတ်း ဢၼ်ႁဝ်းလႆႈမႃးၸိမ်းတူၺ်း ဢရသႃႇတြႃးၼႆႉ မၼ်းမီးယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ယုမ်ႇယမ်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃးလႄႈသင် ယေႃးၵီႇၶဝ် ၵူႈၵေႃႉၵူႈၵူၼ်းလႄႈသင် ၵွပ်ႈပိူဝ်ႈၶႂ်ႈၸိမ်းတူၺ်း ဢရသႃႇ ၼမ်ႉၸဵမ်းၼမ်ႉဝၢၼ်တြႃး ၵွပ်ႈပိူဝ်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼၼ်ႉ ပျေႃႇၸွမ်းသင်ၵေႃႈယဝ်ႉၼႆဝႃႈ ပျေႃႇၸွမ်းလုၵ်ႈၸွမ်းမေး ပျေႃႇၸွမ်းဝၢၼ်ႈၸွမ်းမိူင်းၼႆၵေႃႈ ဢမ်ႇၶိုတ်းဢၼ်ပျေႃႇၸွမ်းတြႃးၼႆ။ မိူၼ်ႁဝ်းႁႃးမိူဝ်ႈလဵဝ်ၼႆႉ ႁဝ်းပျေႃႇၸွမ်းတြႃး ပျေႃႇၸွမ်းၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ပႅဝ်ႇၸွမ်းထမ်ႇမတြႃးလႄႈသင် ဢရသႃႇ တီႈဢၼ်ႁဝ်းလႆႈမႃးၸိမ်းတူၺ်းၼႆၵေႃႈ ၸိမ်းတူၺ်းဢရသႃႇတြႃး တေလႆႈႁူႉၼမ်ႉၸဵမ်းၼမ်ႉဝၢၼ်မၼ်း ပဵၼ်ၸိူင်ႉႁိုဝ်မႃးၼႆၵေႃႈ တၵႃႇႁဝ်းၶဝ်ၵေႃႈ ယုမ်ႇယမ်ဝႃႈပဵၼ်ၽိုင်ႈၵၼ်ၵူႈၵေႃႉၼေႃႈ။ ၵွပ်ႈပိူဝ်ႈၼၼ် ႁဝ်းပဵၼ်ၽိုင်ႈၼင်ႇႁိုဝ် သႅဝ်မွၵ်ႇ မဵဝ်းၽိုင်ႈၼႆႉ မၼ်းၵႂႃႇႁႃ တွမ်မွၵ်ႇမၼ်းၼၼ်ႉၼေႃႈ။ တီႈလႂ်မၼ်းမီးမွၵ်ႇႁွမ်မွၵ်ႇၼၼ်ႉၼႆၵေႃႈ မၼ်းမႃးၼၼ်ႉၼႃႇ။ မိူၼ်တၵႃႇႁဝ်းၶဝ် လုၵ်ႉတီႈၵႆပႆတီႈယၢဝ်းမႃး မၢင်ၵေႃႉၵေႃႈ မႃးပဵၼ်ဝၼ်း 2 ဝၼ်း 3 ဝၼ်းၼႃႇ ၵႃႈၸူဝ်ႈတေမႃးႁွတ်ႈဝဵင်းတႃႈၶီႈလဵၵ်းၼႆႉၼႆၵေႃႈ ၵွပ်ႈပိူဝ်ႈလႆႈယိၼ်းၸိုဝ်ႈယိၼ်းသဵင် ၸိူင်ႉၼၼ်ၵူၺ်းၼင်ႇၵဝ်ႇ။ လႄႈၵွပ်ႈပိူဝ်ႈၼၼ်ၼႆ ၶႃႈႁဝ်းၵေႃႈ ႁူမ်ႁူမ်ၸူမ်းၸူမ်း သမ်ႉသဵၼ်ႈၼႆ တေလႆႈမႃးထူပ်းမႃးၺႃး ၸဝ်ႈပီႈႁဝ်း ၸဝ်ႈမႁႃႇၼု ၸဝ်ႈၶူးယႃႈၸိၼ်ႁဝ်းၶဝ်ၼႆၶႃႈ။ ၵွပ်ႈပိူဝ်ႈႁၢင်ႈၼႆႉ ဢမ်ႇပႆႇလႆႈထူပ်းၺႃးၵၼ်ဢိၵ်ႇပွၵ်ႈဢႃႈ။ ၼႂ်းပီထမ်ႇပူဝ်ႇၼႆႉၵေႃႈ ႁဝ်းၵေႃႈလႆႈၽႅတ်ႈၵၼ်ၵႂႃႇ ဢမ်ႇပေႃးလႆႈဢုပ်ႇလႆႈထူပ်းလႆႈၺႃးၵၼ်။ ၵမ်ႈၼမ်တႄႉၵေႃႈ ႁဝ်းလႆႈဢုပ်ႇၵၼ်ၼႂ်းၾူၼ်းႁႃႉသင် လႆႈတူၺ်းၼႂ်းၽဵတ်ႉႁႃႉသင် လႆႈတူၺ်းၼႂ်းယူႇထုပ်ႉႁႃႉ ၸိူင်ႉၼႆ ဢၼ်တေလႆႈဢုပ်ႇလႆႈထူပ်းၺႃးၵၼ်ၵေႃႈ ပဵၼ်လုၵ်ႈၼွင်ႉတပႄး ပေႃးဢုၼ်ႇထီႇမိူၼ်ၵၼ်သေတႃႉၼႆၵေႃႈ ႁဝ်းဢမ်ႇယူႇၵေႃႉဝၢၼ်ႈၵေႃႉမိူင်းၼႃႇၼေႃႈ။ ၵေႃႉလႂ်ၵေႃႉၼၼ်ႉၼႆၵေႃႈ ဢဝ်ၶေႃႈသင်ႇၵႂၢမ်းသွၼ် ဢၼတ်ႉတ လၢႆးၵျၢင်ႉတိုဝ်းၵမ် တီႈပေႃးဢုၼ်ႇထီႇႁဝ်း လႆႈၵျၢင်ႉတိုဝ်းၵမ် လႆႈထူပ်းမႃး မိူၼ်ၼင်ႇၸဝ်ႈမႁႃႇၼုႁဝ်း ၵတပုၺ်ႇၺေႃး ၸဝ်ႈပီႈႁဝ်းၼႆႉၼႆၵေႃႈ မၼ်းၸဝ်ႈၵေႃႈသင်ႇသွၼ်တီႈၼႂ်းမိူင်းလၼ်ႇတၼ်ႇ ပိူင်လူင်မၼ်းၼႆႉ မၼ်းၸဝ်ႈၵေႃႈယူႇတီႈၼၼ်ႈ။ မိူၼ်ၼင်ႇၸဝ်ႈၶူးယႃႈၸိၼ်ႁဝ်း ၼႂ်းမိူင်းထႆးၼႆႉၵေႃႈ မၼ်းၸဝ်ႈဢဝ်ပုၼ်ႈၽွၼ်းသင်ႇသွၼ်ဝႆႉ ၼႂ်းလၢႆးၵျၢင်ႉတိုဝ်းၵမ်ဢၼတ်ႉတ။ မိူၼ်ၼင်ႇၼႂ်းမိူင်းတႆးၼႆႉၼႆၵေႃႈ ၸဝ်ႈႁဝ်းၵေႃႈဢဝ်ပုၼ်ႈၽွၼ်း ၼႂ်းၵိင်ႇၽႄ မိူဝ်ႈလဵဝ်တႄႉ ၼႂ်းမိူင်းတႆးႁဝ်း ၼႂ်းပွတ်းဢွၵ်ႇၶူင်းၼႆႉ မၼ်းမီးယူႇသွင်တီႈ၊ မၼ်းၶိုၼ်းပေႃႇမႃးမႂ်ႇထႅင်ႈတီႈၼိုင်ႈ ၼႂ်းၵဵင်းတုင်။ ၵွပ်ႈပိူဝ်ႈမိူဝ်ႈပီၵၢႆၼႆႉ ႁဝ်းၵႂႃႇပိုတ်ႇတီႈၵဵင်းတုင်ၼႆလႄႈ ပွၵ်ႈၵမ်းၼႆႉၼႆၵေႃႈ ႁဝ်းသမ်ႉတေလႆႈပိုတ်ႇ သမ်ႉတေပဵၼ်ဢွင်ႈတီႈ တႃႇတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ထႅင်ႈၼႂ်းၵမ်ႇမထၢၼ်းၶွင်ႁဝ်း ၼႂ်းမိူင်းၵဵင်းတုင်ၼႆႉ မီးတီႈၼိုင်ႈ၊ ၼႂ်းတႃႈၶီႈလဵၵ်း ၼႂ်းပွတ်းဢွၵ်ႇၶူင်းၼႆႉၼႆၵေႃႈ လွင်ႈၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼႆႉၼႆၵေႃႈ ၽုတ်းပေႃႇမႃးသွင်ဢွင်ႈတီႈ။ လိူဝ်သေၼၼ်ႉ ၼႂ်းမိူင်းတႆးပွတ်းၸၢၼ်းၼၼ်ႉၼႆၵေႃႈ တင်းသီႇသႅင်ႇ ၵၢတ်ႇပူႇ ဝဵင်းတူၼ်ႈၵျီးၼၼ်ႉၵေႃႈ ဢၼ်ၼၼ်ႉၼႆႉပဵၼ်ငဝ်ႈမၼ်းၼႃႇ။ ပေႃးဝုၼ်ႇထီးၵေႃႈ လႆႈဢဝ်ႁႂ်ႈၸဝ်ႈႁဝ်းမိူဝ်းဢဝ်ပုၼ်ႈၽွၼ်းတီႈၼၼ်ႈၼႆလႄႈ ဢၼ်ၼၼ်ႉၵေႃႈ ၽုတ်းဢွၵ်ႇမႃးဢွၼ်တၢင်းသုတ်း။ လိူဝ်သေၼၼ်ႉၼႆၵေႃႈ ထမ်ႈပွင်ႇၼႃးယိူင်းၼႆၵေႃႈ ဢၼ်ၼႆႉၵေႃႈ လႆႈမွၵ်ႇၵၢဝ်ႇလွင်ႈ ၼႂ်းၵၢၼ်ၶိုပ်ႈၼႃႈ ၼႂ်းၵၢၼ်တူဝ်းတွၼ်း ၼႂ်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼႆလႄႈ ၵွပ်ႈပိူဝ်ႈၼၼ် ဢၼ်ၼမ်ဢၼ်ၵိုၼ်းၼႃႇ ၼၼ်ႉၼႆၵေႃႈ မၼ်းပဵၼ်တီႈတႃႈၶီႈလဵၵ်း တီႈဢၼ်ၼမ်ဢၼ်ၵိုၼ်း ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းၸူႉတုမ် မၼ်းတိတ်းၼႄၸၢပ်ႈၼႆလႄႈ မၼ်းပဵၼ်တီႈဢၼ် ၵူၼ်းတင်းၼမ် လၢႆၸိူဝ်ႉလၢႆလွင်ႈ မၼ်းမႃးၶဝ်ႈႁူမ်ႈၵေႃႈငၢႆႈ။ လႄႈၵွပ်ႈပိူဝ်ႈၼၼ်ၼႆလႄႈ ၼႂ်းသီႇတီႈ ဢွင်ႈသီႇတီႈၼႆႉၼႆၵေႃႈ ၸဝ်ႈႁဝ်းၵေႃႈ 1 ပီ 1 ပီပူၼ်ႉမႃး ၼႂ်းၶၢဝ်းတၢင်း ၶဝ်ႈမႃးၼႂ်းထၢမ်းၵၢၼ်ၼႂ်းသႃႇသၼႃႇၼႆႉၼႆၵေႃႈ ၼႂ်းၶၢဝ်းတၢင်း 9 ပီ 10 ပီ လုမ်းလုမ်းၼႆႉၼႆၵေႃႈ လႆႈဝႃႈမၼ်းပိုၼ်ၽႄႈမႃး မီးယူႇဢွင်ႈတီႈသီႇတီႈ။ ၵွပ်ႈပိူဝ်ႈၼၼ်ၼႆ တၵႃႇႁဝ်းၶဝ် မႃးပီလႂ်ပီၼၼ်ႉၼႆၵေႃႈ မၼ်းလႅၵ်ႈလၢႆႈမႃး။ ဢၼ်လမ်ႇလွင်ႈမၼ်းတႄႉၼႆ ႁဝ်းလူဝ်ႇၽိုၵ်းၵူၼ်းၼၼ်ႉၼႃႇၼေႃႈ။ တီႈယူႇတၼ်းသဝ်းႁဝ်းၼႆႉ ၵူဝ်တၵႃႇႁဝ်းၶဝ်ဝႃႈ ႁဵတ်းသင်လႄႈ ႁဵတ်းႁဵတ်းသၢင်ႈသၢင်ႈ ဢွၼ်ႇတိၵ်းတိၵ်းလႃႇ မိူၼ်ၼင်ႇတၵႃႇႁဝ်းၶဝ်ႁၼ်ၼႆႉ။ ဝိႁၢၼ်ထမ်ႇမယုင်ႇႁဝ်းၼႆႉ မိူဝ်ႈလူဝ်ႇငဝ်ႈပိုင်းမၼ်းတႄႉၼႆၵေႃႈ တႄႉၵႂၢင်ႈယႂ်ႇၼႃႇ မၼ်းတေမီးၽႂ်မႃးၼင်ႈၵေႃႈဢမ်ႇၸႂ်ႈၼႆၵေႃႈ ယင်းလွမ်ဝႆႉ လွမ်ဝႃႈ မၼ်းတေပဵၼ်လႆႈယူႇႁႃႉၼႆ။ ၵေႃႈၼႆ မၼ်းမီးႁဵတ်းယႂ်ႇတၢၼ်ႇၼႆၵေႃႈ ဢၼ်မိူၼ်ၼင်ႇၵႅပ်ႈဢႃႉ မူတ်းယဝ်ႉလူးၼႆ။ မိူၼ်တီႈယူႇတီႈသဝ်းၼၼ်ႉၼႆၵေႃႈ ၶတ်းၸႂ်ႁဵတ်းၵွပ်ႈပိူဝ်ႈသင်ၼႆ တီႈၼင်ႈမၼ်းတႄႉမီးယူႇ ၵူၺ်းၵႃႈ တီႈၵိၼ်တီႈၼွၼ်းမၼ်းဢမ်ႇမီးၼႆၵေႃႈ မၼ်းဢမ်ႇပေႃးသၢင်ႇထုၵ်ႇဢႃႉ။ တေႃႈၼင်ႇႁဵတ်းတၢၼ်ႇၼႆၵေႃႈ ယင်းဢမ်ႇပႆႇဝႃႈတဵမ်ထူၼ်ႈ။ ဢၼ်ၼႆႉၵေႃႈ ပဵၼ်ဢၼ်ႁူမ်ႁူမ်ၸူမ်းၸူမ်း ဢမ်ႇသမ်ႉဢမ်ႇသဵင်ႈဢႃႉ။ တီႈၸဝ်ႈပီႈႁဝ်းၶဝ် လႆႈမႃးပၼ်ဝႃႇပၼ်ႁႅင်းလႄႈ ႁဝ်းလႆႈႁႃးပဵၼ်လုၵ်ႈၼွင်ႉတပႄး ပေႃႈဝုၼ်ႇထီးလႄႈ လႆႈမႃးႁူမ်ႈမိုဝ်းၵၼ်ၼႆလႄႈ လႆႈမႃးမွၵ်ႇလၢႆးၵျၢင်ႉတိုဝ်းၵမ်တြႃး ယေႃးၵီႇႁဝ်းၶဝ် တေလႆႈၸိမ်းတူၺ်း ဢရသႃႇတြႃး ဝၼ်းလႂ်ဝၼ်းၼၼ်ႉၵႂႃႇ။ ဢၼ်ၼႆႉၵေႃႈ တေဢုပ်ႇၵႂၢမ်းထႆးဢိတ်းၼိုင်ႈၼေႃႈ။ ก็เพราะฉะนั้นก็ต้องขอขอบพระคุณท่านที่มหาวิษณุ กตปุญโญ และขอขอบพระคุณอย่างสูงกับท่านพระมหายาจิน ธรรมธาโร กรุงเทพ แล้วก็โยมทั้งหลายที่มาจากประเทศไทยก็ได้มาปฏิบัติในวัดอนัตตาวิปัสสนาหนองเขียวนี้ เพราะฉะนั้นก็ให้ระลึกรำลึกถึงพ่อแม่ครูบาอาจารย์ เป็นทั้งพ่อและแม่ หลวงพ่อที วิจิตธรรมโม ก็ท่านได้เข้าสู่อนุปาทิเสสนิพพาน 4 ปีกับ 1 เดือน 1 วันกับวันนี้ เพราะฉะนั้นเราก็เอาที่พ่อแม่ครูบาอาจารย์ ก็เอาธรรมะ เอาในการปฏิบัตินี้ให้บูชา ၼႂ်းရယဝေလႃး 11 ဝၼ်း တင်ႈတႄႇဝၼ်းထီႉ 1 လိူၼ်ၵုမ်ႇၽႃႇ ၸူၼ်ထိုင်ဝၼ်းထီႉ 11 လိူၼ်ၵုမ်ႇၽႃႇၼႆႉ ၼႂ်းရယဝေလႃး 11 ဝၼ်းၼႆႉ ႁဝ်းၵေႃႈထဝၢႆၶၼ်ႁႃႈတင်းမူတ်း ႁႂ်ႈၵႄႇၽြႃးပုတ်ႉ ၽြႃးထမ်ႇ လႄႈ ၽြႃးဢရိယၸဝ်ႈတင်းလၢႆ။ เพราะฉะนั้นก็ต้องขอขอบพระคุณอย่างสูงนะ ที่ท่านได้สละเสียเวลาจากเมืองหนึ่งประเทศ แล้วก็ข้ามมาชายแดน แล้วก็ตั้งใจเลยมาปฏิบัติธรรมที่อนัตตาหนองเขียว ที่ท่าขี้เหล็กนี้ ก็ขอขอบพระคุณอย่างสูง လိူဝ်သေၼၼ်ႉၼႆႉၵေႃႈ တၵႃႇႁဝ်းၶဝ်ၵေႃႈ တေႃႇၼႆႉၵႂႃႇ တေႃႇထိုင်ပေႃးသုတ်းၼႆႉၵေႃႈ ၵေႃႉလႂ်ၵေႃႉၼၼ်ႉၼႆႉၵေႃႈ ၶတ်းၸႂ်ႁင်းၽႂ်ႁင်းမၼ်း ၼေႃႈ။ ၼင်ႇဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉ ႁဝ်းယွၼ်းဢဝ်ၵေႃႈဢမ်ႇလႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ ပေႃးဢုၼ်ႇတီႈႁဝ်းၵေႃႈ ၵႆႉႁေႃးၵႆႉဝႃႈသေသေ ဢၼ်လႂ်ၵေႃႈ ယွၼ်းမၼ်းဢမ်ႇလႆႈဝႃႈ ၵူၼ်းသမ်ႉ မၼ်းသမ်ႉဢမ်ႇမီးၼႃႇၼေႃႈ မၼ်းတေပၼ်ႁဝ်းၵေႃႈ မၼ်းဢမ်ႇလႆႈၼၼ်ႉၼႃႇ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းယွၼ်းဢဝ်ဢမ်ႇလႆႈဝႃႈ တေလႆႈႁဵတ်းဢဝ်ဝႃႈ ပေႃးႁဝ်းႁဵတ်းဢဝ်ၸင်ႇလႆႈဝႃႈ ပေႃးယွၼ်းလႆႈတႄႉၼႆ မိူင်းထႆးၼႆႉ ႁၢမ်းၵၼ်မူတ်းဢႃႈဝႃႈ เนาะ ถ้าขอได้นะ ถ้าซื้อได้เนี่ย ในประเทศไทยเนี่ย ไม่มีใครสักคนนะ ไปนิพพานกันหมดแล้วเนาะ ไม่ว่าจะเป็นพม่าก็เหมือนกัน ไทยใหญ่ก็เหมือนกัน คนที่เป็นพุทธศาสนาเนี่ย มักจะชอบขอ มักจะชอบซื้อเอาอย่างเงี้ย นิพพานให้ซื้อเอาดีกว่า ไม่ต้องทำแล้วอย่างเงี้ย อันนี้ก็ไม่ได้นะ ต้องปฏิบัติเอา ถึงจะได้ อันนี้หลวงปู่ หลวงพ่อก็เคยเทศน์ตลอดว่า นิพพานนี่ขอไม่ได้ ซื้อก็ไม่ได้ ต้องปฏิบัติเอาอะ อย่างน้อยที่หลวงพ่อได้วางเกณฑ์ไว้ก็คือวันละสี่ครั้ง ครั้งละ 2 ชั่วโมง จะเป็นยังไงก็แล้วแต่ ถ้าเวลาเรานั่งปฏิบัติไปแล้วก็ มันจะเจ็บจะร้อนแค่ไหนก็แล้วแต่ อธิฐานบารมีเนี่ย วิริยะบารมีก็ว่า ในระยะเวลา 2 ชั่วโมงเนี่ย จะเป็นยังไง จะทุกข์แค่ไหนก็แล้วแต่ ข้าพเจ้าจะไม่ลุกที่นี่ ตายก็ให้มันตายไป ตายมีสองตาย ถ้ามนุษย์ตายก็เป็นเทวดา ถ้าอัตตาตายก็เป็นพระอริยบุคคลว่ะ မၢၵ်ႇၶေႈမူတ်း လႆႈၶႃႈ ဢဝ်ၼၼ်ႉမႃး ၶႃႈ တွၼ်ႈ ဢမ်ႇတူၺ်းမၢၵ်ႇၶေႈ ถ้าอัตตาตายก็เป็นพระอริยบุคคล ใครตายก็มันดีนะ มนุษย์ตายก็ดี หรืออัตตาตายก็ดี ส่วนใหญ่เนี่ย มนุษย์มันไม่ตายอ่ะ อัตตาเนี่ยจะตายว่ะ ถ้าอัตตาตายก็เป็นพระอริยบุคคล แล้วก็เปิ้นนั้นเนี่ย ပေႃးဢုၼ်ႇတီႈႁဝ်းယၢမ်ႈႁေႃးဝႆႉသေသေဝႃႈ တၢႆမီးသွင်တၢႆၼၼ်ႉ ပေႃးၵူၼ်းတၢႆပဵၼ်တေႇဝတႃႇ ပေႃးဢတ်ႉတတၢႆပဵၼ်ဢရိယႃႇ ပေႃးဢုၼ်ႇတီႈႁဝ်းယၢမ်ႈသင်ႇယၢမ်ႈသွၼ်ယူႇသေသေၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေဢမ်ႇပေႃးလႆႈႁေႃးၼမ်လၢတ်ႈၼမ်။ ၵွပ်ႈပိူဝ်ႈၼၼ်ၼႆႉ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် လႄႈ ယေႃးၵီႇယိင်းၸၢႆးႁဝ်းၶဝ် ၼၢၼ်းၵၢင်ၸႂ်မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိၼၼ်ႉၵေႃႈ ဢဝ်ဝႆႉဝၢင်းၵမ်းၼိုင်ႈၼေႃႈ။ လေႃးၵုတ်ႉတရႃႇသမ်ႇပတ်ႉတိၼၼ်ႉၼႆႉ ၵူႈၵေႃႉၵူႈၵူၼ်း ၼႂ်းရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး တီႈၸဝ်ႈၶူးႁဝ်းလႆႈပိုတ်ႇႁူဝ်ၵႂႃႇ မၼ်းမီးယူႇသၢမ် ပေႃးထိပၵ်ႉၶိယ 37 ၼၼ်ႉ မၼ်းမီးရတၼႃႇၵႅဝ်ႈမျၢတ်ႈ တင်းမူတ်းတင်းသဵင်ႈၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈရတၼႃႇၵႅဝ်ႈမျၢတ်ႈ ၼင်ႇႁိုဝ်လႄႈ ႁဝ်းတေဢမ်ႇၵဵပ်းမၢၵ်ႇႁိၼ်လပ်းၽႃႉပွၵ်ႈႁိူၼ်းၼႃႇၼေႃႈ။ ႁဝ်းလူဝ်ႇဢဝ်သႅင်ပွၵ်ႈႁိူၼ်းၼၼ်ႉၼႃႇ။ ယႃႇပေဢဝ်မၢၵ်ႇႁိၼ်လပ်းၽႃႉပွၵ်ႈႁိူၼ်းၼႆလႄႈ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းပဵၼ်ရတၼႃႇ မၼ်းပဵၼ်ၵႅဝ်ႈပဵၼ်သႅင်ၼႆႉ ပေႃးမၼ်းဢမ်ႇမီးၸဵပ်း ဢမ်ႇမီးတုၵ်ႉၶ မၼ်းမိူၼ်ၼင်ႇၼမ်ႉမၼ်းၼႃႇ။ မိူၼ်ႁဝ်းႁေႃႈလူတ်ႉႁေႃႈၵႃး ပေႃးမၼ်းဢမ်ႇမီးၼမ်ႉမၼ်းၵေႃႈ ၵႃးမၼ်းဢမ်ႇၸၢင်ႈၵႂႃႇ။ มันก็เหมือนอย่างนั้นเหมือนกัน คือ สมมุติว่าเราเหมือนขับรถอยู่อะ เรื่องความทุกข์ เรื่องความเจ็บเนี่ย มันคล้ายเหมือนอย่างน้ำมัน ถ้าไม่มีน้ำมันก็รถเนี่ยไม่สามารถที่จะวิ่งไปได้ ตัวของเราเนี่ยมันเปรียบเสมือนหนังตัวรถ เวลาเราจะออกเดินทางเนี่ย เราก็ต้องเช็คดูว่าลมมันจะมีหรือเครื่องมันดีหรือไม่ดี หรือใจของเราเนี่ยเปรียบเหมือนหนังคนขับรถ อันเนี้ยมันมีอยู่แล้วสามประการ หนึ่ง เวทนาของเราก็มี เรื่องความเจ็บ เรื่องความทุกข์เนี่ยมันเหมือนน้ำมัน สอง ก็คือกายของเราเนี่ยมันเหมือนตัวรถ สาม ก็คือ จิตของเราเนี่ยมันเหมือนผู้ขับ แต่ตอนนี้เรายังไม่รู้ว่าเราจะขับไปทางไหน เราก็ต้องมาฝึกเรียนรู้เพื่อที่จะขับให้ได้ ว่าจะขึ้นดอยไหม จะเลี้ยวซ้ายหรือเลี้ยวขวา อันนี้มันเป็น เรามีพร้อมแล้ว คนขับก็มี รถก็มี น้ำมันก็มี เนี่ย เรื่องความทุกข์ เรื่องความเจ็บเนี่ย มันก็เปรียบเสมือนน้ำมัน เนาะ ก็อย่าไปกลัว เจ็บเนี่ยมันเหมือนหนัง เรื่องความทุกข์เนี่ยมันเหมือนอัญมณี ၵွပ်ႈပိူဝ်ႈၼၼ်ၼႃႇ မၼ်းမိူၼ်ၼင်ႇသႅင် ၵွပ်ႈပိူဝ်ႈၼၼ် ၸိူင်ႉၼင်ႇၼၼ်လႄႈၼႃႇ ဢၼ်လေႃးၵုတ်ႉတရႃႇ သမ်ႇပတ်ႉတိၼၼ်ႉၼၼ်ႉ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ၵေႃႉလႂ်ၵေႃႉၼၼ်ႉၼႆႉ ၵေႃႈလႆႈၶတ်းၸႂ်ႁင်းၽႂ်ႁိူၼ်းမၼ်း ႁႂ်ႈပေႃးလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ၵမ်းၼႆႉ တေႃႇသိုပ်ႇၵႂႃႇၼႆႉ ဢၼ်ယေႃးၵီႇႁဝ်းၶဝ် တေလႆႈဢွၼ်ၵၼ်ႁပ်ႉၶၢမ်ႇသိၼ်ၼေႃႈ။ ပေႃးဝႃႈ မၢင်ၵေႃႉမီးယေႃးၵႃႇၼၼ်ႉၵေႃႈ မၼ်းပဵၼ် ဢမ်ႇႁပ်ႉၵေႃႈလႆႈယူႇ။ မၢင်ၵေႃႉ မၼ်းတေမီးဢသၢၵ်ႈဢဵင်ႇ ပဵၼ်ႁူင်းၶဝ်ႈၸဵပ်းၼၼ်ႉလႄႈ မၼ်းၵေႃႈမီးလၢႆၵေႃႉၼင်ႇၵဝ်ႇ မီးၵေႃႉသွင်ၵေႃႉၵေႃႈ ယႃႇပေႁဵတ်းၵၼ်ၼၼ်ႉၼေႃႈ။ ပေႃးဝႃႈ ဢိူတ်ႉလႆႈယိူၼ်ႉလႆႈၵေႃႈ ႁဝ်းလူဝ်ႇဢဝ်ၶၢမ်ႇၼိုင်ႈၼိုင်ႈ။ ပေႃးႁဝ်းဢမ်ႇၶၢမ်ႇၼႆၼႆႉ မၢင်ၵမ်း ပေႃးဢမ်ႇၸႂ်ႈၼႆ ပေႃးဢမ်ႇၸႂ်ႈၶိင်ႇၸႂ်ႈၶၢဝ်းမၼ်း ႁဝ်းသမ်ႉၵိၼ်ၵေႃႈ ဢမ်ႇပေႃးသၢင်ႇထုၵ်ႇၼေႃႈ။ ဝႃႈၸွမ်း သႃႇထု ဢိမင်ႇ ဥပေႃးသထသီႇလင်ႇ ท่านไม่ต้องว่าก็ได้ อธิษฐามิ ทุติยัมปิ สาธุ อิมัง อุโปสถสีลัง อธิษฐามิ ตติยัมปิ สาธุ อิมัง อุโปสถสีลัง อธิษฐามิ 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 ၵမ်းၼႆႉ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈ ဢွၼ်ၵၼ်ဝႆႈၽြႃး တြႃး သင်ႇၶႃႇ လူႇၶၼ်ႇထႃႇႁႃႈပိူင်ယဝ်ႉၼႆၵေႃႈ ၵၼ်ႇတေႃးဢရိယႃႇယဝ်ႉၼႆၵေႃႈ ႁဝ်းတေလႆႈသပ်းလႅင်းလၢႆးၵျၢင်ႉတိုဝ်းၵမ်ၵႂႃႇၼေႃႈ။ ၵွၼ်ႇတီႈၼင်ႈပတိပတ်ႉၵူႈၵမ်းၼႆႉ ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃယတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ် သႃႇထု။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ် သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ် သႃႇ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီငႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီငႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီငႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈဢွၼ်ၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၶွၼ်ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ ၼႂ်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပတုယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပတုယၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပႅၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ် ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၼႆၵေႃႈ တေလႆႈတၢႆၼႆ ပူၼ်ႉပီပူၼ်ႉလိူၼ်မႃးၼၼ်ႉၼႆႉ ၸင်ႇဝႃႈ ႁဝ်းယုမ်ႇယမ်ဝႃႈ ႁဝ်းဢမ်ႇထဝ်ႈ၊ ႁဝ်းယုမ်ႇယမ်ဝႃႈ ႁဝ်းဢမ်ႇပဵၼ်သင်၊ ႁဝ်းယုမ်ႇယမ်ဝႃႈ ႁဝ်းဢမ်ႇပႆႇတၢႆငၢႆႈငၢႆႈ။ ဢၼ်ၼႆႉ လွင်ႈတၢင်းယုမ်ႇႁဝ်း။ ႁဝ်းသမ်ႉထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼၼ်ႉ ႁဝ်းၸၢမ်းဢုပ်ႉပိူင်ႇတူၺ်း၊ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းပႅပ်ႈ၊ ပႅပ်ႈယဝ်ႉ ယႃႇပေႁႂ်ႈမၼ်းပွင်း။ သင်ဝႃႈမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇဢုပ်ႉပိူင်ႇလႆႈ။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ ၸၢမ်းတူၺ်း၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ ၸၢမ်းတူၺ်း။ တွင်ႉတီႈဢၼ်မၼ်းပွင်းၼၼ်ႉ ယႃႇပေႁႂ်ႈမၼ်းပႅပ်ႈ၊ တွင်ႉတီႈဢၼ်မၼ်းပႅပ်ႈယဝ်ႉၼၼ်ႉ ယႃႇပေႁႂ်ႈမၼ်းပွင်း၊ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ။ ပေႃးဝႃႈမၼ်းဢမ်ႇႁဵတ်းလႆႈၼႆၸိုင် ပေႃးမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉဢမ်ႇပႅပ်ႈၵေႃႈတၢႆ၊ ပႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးႁဝ်းယင်းတိုၵ်ႉၵိူတ်ႇ ၵိူတ်ႇတၢႆတၢႆယူႇၵေႃႈ တေတုၵ်ႉၶယူႇတီႈၼႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁႃတြႃးၼႆႉ ၼင်ႇႁိုဝ်ႁဝ်းတေဢမ်ႇလႆႈၵိူတ်ႇ၊ ၼင်ႇႁိုဝ်လႄႈတေဢမ်ႇလႆႈတၢႆထႅင်ႈ။ ဢၼ်ၼႆႉ ႁဝ်းမႃးႁႃသဵၼ်ႈတၢင်း။ ပေႃးႁဝ်းဢမ်ႇႁူႉၸၵ်းလွင်ႈတၢင်း တႃႇတေပူၼ်ႉလွင်ႈတၢင်းၵိူတ်ႇတၢႆၼႆၵေႃႈ ႁဝ်းတေလႆႈၵိူတ်ႇတၢႆဢဝ်တိၵ်းတိၵ်း။ ၵွပ်ႈပိူဝ်ႈၼၼ် တီႈတႄႉမၼ်းၼႆၵေႃႈ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼႆႉ ပေႃးႁဝ်းမႃးၼင်ႈတြႃးယဝ်ႉၼႆၸိုင် ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းဝႃႈမိူဝ်ႈၼႆႉလႆႈၸူဝ်ႈမူင်းၼိုင်ႈၼႆၼေႃႈ။ ၼႂ်းၶၢဝ်းတၢင်းမိူဝ်ႈပႆႇပေႃးတြႃးတူဝ်ၼၼ်ႉ ပဵၼ်ႁိုဝ်မီးႁိုဝ်ၵေႃႈယဝ်ႉ ၵွပ်ႈပိူဝ်ႈၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉလူး။ ပဵၼ်ႁိုဝ်မီးႁိုဝ်မႃးၵေႃႈယဝ်ႉ ၵဝ်တေဢမ်ႇၽိုၼ်ႉ ၵဝ်တေဢမ်ႇၼိုင် ၵဝ်တေဢမ်ႇၶၢႆႉ။ ၵွပ်ႈပိူဝ်ႈတူဝ်ၵဝ်မၼ်းဢမ်ႇၸႂ်ႈၶွင်ၵဝ်လူး ၵဝ်တေႁၵ်ႉတူဝ်ၵဝ်တၢႆႁႅင်း။ ပေႃးႁဝ်းႁူႉလွင်ႈတၢင်းမၼ်းယဝ်ႉၼႆၵေႃႈ ႁဝ်းၵေႃႈတေမေႃပွႆႇၽႃႈဝၢင်းမၼ်းလႆႈ။ ဢၼ်ႁဝ်းဢမ်ႇႁူႉၼၼ်ႉၼႃႇ ႁဝ်းဢမ်ႇပွႆႇၽႃႈဝၢင်းလႆႈ။ ၵွပ်ႈပိူဝ်ႈႁဝ်းယုမ်ႇဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်လႄႈႁဝ်းပေႃးတေဢမ်ႇယုမ်ႇၽိတ်းယုမ်ႇပိူင်ႈ ၼင်ႇႁိုဝ်လႄႈတေဢမ်ႇပဵၼ်မိတ်ႉသႃႇတိထိ မိတ်ႉသႃႇသင်ႇၵပ်ႉပ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉၼႆႉ ႁဝ်းသမ်ႉတေလႆႈမႃးၽိုၵ်း ႁၼ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈသမ်ႇမႃႇတိထိလႄႈသမ်ႇမႃႇသင်ႇၵပ်ႉပၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၶေႃႈတီႈၼိုင်ႈၼၼ်ႉၼႆႉၵေႃႈ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ ရူႇပၶၼ်ႇထႃႇဢၼတ်ႉတ၊ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉသွင်မႃးၼႆႉ ယူႇယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈသင် မိူဝ်ႈဝႃးပူၼ်ႉမႃးလႄႈသင် မိူဝ်ႈၵၢင်ၼႂ်ၸဝ်ႉလႄႈသင် ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းတေဢဝ်လွင်ႈတၢင်းၵဝ်ႇတၢင်းလင်မႃးဝူၼ်ႉယူႇၵေႃႈ မၼ်းဢမ်ႇပွင်ႇလွင်ႈသင် မိူၼ်ၼင်ႇၵူၼ်းတၢႆၵူၺ်း။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇၵူၺ်းၼင်ႇၵဝ်ႇ။ မိူဝ်ႈၽုၵ်ႈမႃးတေပဵၼ်ႁိုဝ် ဢမ်ႇႁူႉလႆႈ၊ မိူဝ်ႈႁိုဝ်းဝူင်ႈၼႃႈမႃး လိူၼ်ၼႃႈပီၼႃႈမႃး တေပဵၼ်ႁိုဝ် ဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ် လွင်ႈဢၼ်ႁဝ်းဝူၼ်ႉၵႂႃႇတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း ပေႃးမိုၼ်းတႃမႃးၼႆၵေႃႈ ဢမ်ႇမီးသင်တႄႉ။ တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ်သမ်ႉဢမ်ႇဝူၼ်ႉ၊ တီႈဢၼ်ႁဝ်းဝူၼ်ႉယူႇသမ်ႉဢမ်ႇႁၼ်ၼႆ မိူၼ်ၼင်ႇၵူၼ်းတႃမွတ်ႇ။ ဢၼ်ႁဝ်းမႃးသွၵ်ႈႁႃယူႇသမ်ႉဢမ်ႇႁၼ်၊ ဢၼ်ႁၼ်ယူႇၵေႃႈသမ်ႉဢမ်ႇဝူၼ်ႉၼႆ ဢမ်ႇပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉၵေႃႈ ပိူဝ်ႈသင်ဢေႃႈ ပဵၼ်တၢၼ်ႇၼႆႉတၢၼ်ႇၼိူဝ်။ ၵူၺ်းၵႃႈ ထမ်ႇမတႃႇၶွင်ၸႂ်ဢၼ်ဝႃႈၼၼ်ႉ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေပေႉဝူၼ်ႉလူး ဢမ်ႇလႆႈ။ ၵူၺ်းၵႃႈ ဢမ်ႇလႆႈသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉတၢင်းလင်၊ မိူဝ်ႈလဵဝ်တိုၵ်ႉဝူၼ်ႉတၢင်းၼႃႈ၊ မိူဝ်ႈလဵဝ်မၼ်းဝူၼ်ႉသင်၊ မိူဝ်ႈလဵဝ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်။ ပေႃးႁူႉႁၼ်တၼ်းၸွမ်း တီႈမၼ်းပဵၼ်ယဝ်ႉ ၸင်ႇတေမီးၶေႃႈထၢမ်မႃး ၵွပ်ႈပိူဝ်ႈသင်ၼေႃႈ၊ ၵွပ်ႈပိူဝ်ႈသင်လႄႈ ပဵၼ်ၼႆ ၸႂ်ၼႆႉ ပေႉထိင်းယၢပ်ႇထိင်းယဵၼ်းၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၶေႃႈထီႉသွင်ၼၼ်ႉ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ။ တုၵ်ႉၶမၼ်းၶႂ်ႈပေႃႇပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၶၢၼ်ႉတိူဝ်ႉ။ ဢၼ်ၼႆႉႁွင်ႉဝႃႈ သၢၼ်ၶတ်းလူၵ်ႈလေႃးၵႃႉ။ လေႃးၵႃႉၼႆႉ မၼ်းလႆလွင်ႈၸွမ်းၼၼ်ႉ၊ မၼ်းၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ။ လေႃးၵုတ်ႉတရႃႇၼႆႉ သမ်ႉဢမ်ႇၸႂ်ႈတီႈၼၼ်ႈ။ ၵွပ်ႈပိူဝ်ႈသင် တုၵ်ႉၶၼႆႉ ႁဝ်းၶႂ်ႈပၢႆႈၵႂႃႇၸိူဝ်းၵေႃႈပၢႆႈလူး မၼ်းဢမ်ႇပူၼ်ႉလႆႈၼႆ။ ၵွပ်ႈပိူဝ်ႈမၼ်းမိူၼ်ၼင်ႇငဝ်းလႄႈ လႅၼ်ႈၸွမ်းၵူၼ်ႈႁဝ်းဢႃႈ၊ ႁဝ်းဢမ်ႇပူၼ်ႉမၼ်းလႆႈ။ ပေႃးဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းဢႃႈ၊ ပေႃးမၼ်းယူႇၸွမ်းလႆႈၵေႃႈ မၼ်းယူႇၸွမ်းၵၼ်သေတႃႉၼႆၵေႃႈ မၼ်းတိတ်းၵၼ်။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉ ႁူႉသင် ႁူႉဝႃႈမၼ်းပဵၼ်ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်ၼႆ။ ၵမ်းၼႆႉ ထႅင်ႈပိူင်ၼိုင်ႈ ထမ်းမီးႁၼ် ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတၼႆ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ၊ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ก็ให้เราพิจารณาในกาย พิจารณาในกายที่มันเป็นอยู่ ว่าสิ่งไหนบ้างที่เป็นของเรา ขาเจ็บ ถ้ามันเป็นขาเรา มันไม่เจ็บ เพราะมันไม่ใช่ขาเรา มันถึงเจ็บ ขานี่ก็ไม่ใช่ของเรา เราพิจารณาดูในกาย อย่างที่อธิบายไปในภาษาไทยใหญ่ เราไม่รู้ว่าจะพิจารณาแบบไหน ก็ให้มาที่ลมหายใจเข้าออก เข้าเกิดออกตาย เข้าเกิดออกดับ เกิดดับเกิดดับ บังคับไม่ได้ ไม่ให้เข้าก็เข้า ไม่ให้ออกก็ออก ไม่ให้ มันเป็นอย่างนั้น ไม่สามารถที่จะบังคับได้ เราคิดว่าเราบังคับได้ แต่ที่จริงแล้วมันบังคับไม่ได้ ไม่ใช่ตัวตนของเรา เป็นอนัตตา ตัวนี้ก็ไม่ใช่ของเรา อนัตตา อย่างเช่นเรื่องจิต ที่มันคิดถึงเรื่องอดีตที่ผ่านมาก็ดี หรือเรื่องอนาคตที่ยังมาไม่ถึงก็ดี หรือบางทีเห็นอยู่ เราไม่พิจารณา สิ่งที่เราพิจารณาแต่ไม่เห็น อันนี้สิ่งที่คิดเรื่องอดีตที่ผ่านมาเนี่ย มันก็เหมือนคนกำลังตาย มันผ่านพ้นไปแล้ว ไม่สามารถที่จะย้อนกลับมาได้ หรือจิตที่วนเรื่องอนาคต สิ่งที่มายังไม่ถึง ก็เหมือนคนกำลังนอนหลับ สิ่งที่เห็นอยู่แต่เราไม่พิจารณา สิ่งที่พิจารณาแต่ไม่เห็น มันก็เหมือนคนบอด ธรรมดาของจิตเนี่ย เราไม่สามารถที่จะไปบังคับได้ แต่ไม่สามารถที่จะบังคับได้ก็ให้รู้ทันจิตที่มันเป็นอยู่ ให้รู้ตามสภาวะจิตที่มันเป็นอยู่ สุดท้ายมันจะมีข้อถามว่า จิตทำไมถึงเป็นแบบนี้ จิตทำไมถึงฟุ้งซ่าน ก็เพราะว่าจิตตรงนี้ ใจตรงนี้เนี่ย ไม่ใช่ของเรา วิญญาณขันธา อนัตตา จิตนี่ก็ไม่ใช่ของเรา ใจนี่ก็ไม่ใช่ของเรา อนัตตา สาม บางทีก็ทุกข์ บางทีก็สุข บางทีก็เฉย ธรรมดาของมนุษย์ ธรรมดาของโลกีย์เนี่ย มันก็จะชอบสุข แล้วก็จะกลัวทุกข์ สิ่งที่ไม่ธรรมดา เรียกว่าโลกุตระนั้น ให้อยู่กับทุกข์ให้ได้ มันทวนกระแส ไม่ได้ตามกระแส ในโลกนี้มันตามกระแส มันจะติดสุขแล้วก็กลัวทุกข์ แต่ในการปฏิบัติเนี่ย ทวนกระแส ทุกข์มันจะเกิดมาแค่ไหนก็อย่ากลัว สุขจะเกิดมาแค่ไหนก็อย่าเพิ่งดีใจ เพราะว่าทุกสิ่งทุกอย่างนั้น มันเกิดขึ้นตั้งอยู่แล้วก็ดับไป เพราะฉะนั้นเรามาฝึกเพื่อที่จะปล่อยวะวางในความยึดมั่นถือมั่นในร่าง ในกาย ในจิต ในเวทนานี้ เพราะทุกสิ่งทุกอย่างนี้ ไม่ใช่ตัวตนของเรา มาที่กายก็ไม่ใช่กายเรา มาที่จิตก็ไม่ใช่จิตเรา มาที่เจ็บก็ไม่ใช่เจ็บเรา ไปคิดถึงเรื่องคนอื่นก็ไม่มี คิดถึงเขาก็ไม่มีเขา คิดถึงเราก็ไม่มีเรา เพราะฉะนั้นสิ่งที่เรามาปฏิบัตินี้ก็ให้เห็นกู ถ้ายังเห็นข้างนอกอยู่เนี่ย มันยังเห็นคนอื่น ยังเป็นอัตตานอกอยู่ สิ่งสำคัญเนี่ย เราต้องค้นหาอัตตาใน พอเห็นอัตตาใน เห็นกูนะ ก็ให้วางกู เห็นจิตก็ให้วางจิต เห็นเจ็บก็ให้วางเจ็บ พอมันเจ็บมันทุกข์มาในร่างกายนี้ กายนี้ก็ไม่ใช่ของเรา อนัตตา พอมันมาที่จิต จิตนี้ก็ไม่ใช่ของเรา อนัตตา พอมันมาที่เจ็บ เจ็บนี้ก็ไม่ใช่ของเรา อนัตตา ก็ให้พิจารณาอย่างนี้ไปเรื่อยๆ พิจารณาจนเจ็บนั้นหาย พิจารณาจนทุกข์นั้นหาย พิจารณาจนอัตตา วางอัตตาตัวตนนั้นได้ สิ่งไหนที่มันปรากฏขึ้นมานั้น ก็ให้เราพิจารณาวางเป็นอนัตตาไปเรื่อยๆ พิจารณาอย่างนี้ไปเรื่อยๆ สิ่งที่เราเห็นอยู่ ก็ให้พิจารณาตามไปเรื่อยๆ สิ่งที่เรากำลังพิจารณาอยู่นั้น ก็ให้เห็นตามไปเรื่อยๆ เรียกว่าสัมมาทิฏฐิ สัมมาสังกัปปะ เพราะว่ามิจฉาทิฏฐิเนี่ย มันจะมีความเห็นผิด มิจฉาสังกัปปะคือความพิจารณาผิด อันนี้สองตัวนี้กำลังทำงานอยู่ เราก็เอาความสัมมา ความเห็นชอบ สัมมาทิฏฐิ สัมมาสังกัปปะ ความพิจารณาชอบ ก็เอางานสองอันนี้แหละ ทำงานไปเรื่อยๆ เห็นแล้วก็พิจารณา พิจารณาแล้วก็เห็น ให้สลับกันไปสลับกันมา พอมันเห็นก็ให้พิจารณาตามไป สิ่งที่พิจารณาตามไปก็ให้เห็น เป็นอย่างนี้ไปเรื่อยๆ တၢင်း ဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈသႂ်ႁူႉ ထွတ်ႇထွၼ်ဢွၵ်ႇတီႈသႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ မႃးတီႈတူဝ် တီႈၸႂ် တီႈၸဵပ်းၼၼ်ႉ ထွတ်ႇထွၼ်ဢွၵ်ႇတီႈသႂ်ႁူႉ မၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုင်ယႃႇပဵၼ်လူႉ။ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ၵႂႃႇႁူႉၸၵ်းတီႈဢတ်ႉတ ၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈသႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ၵေႃႈယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လွင်ႈၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈႁွမ်ၵၼ်သူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ Idaṃ me puññaṃ āsavakkhayāyaṃ nibbānaṃ vāhaṃ hotu mama puññabhāgaṃ. Sabbe sattā sammālabhantu. Idaṃ me puññaṃ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူတ်းလႄႈ ဝူၼ်ႉၽိတ်းသူပ်းလႃႇ ၽိတ်းတူၺ်း ၽိတ်းၽိတ်းမႃးတီႈ ဢရိယႃႇၸဝ်ႈ ၽူႈၸဝ်ႈၸွၼ်ႈ ပူၼ်ႉၵႂႃႇ မီးလိၼ်မီးသၢႆး ၼွၵ်ႈၵွင်ႈၵၢင်ႇၼၼ်ႉ ၶိင်ႇၼႂ်းယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ၽူႈဢုၼ်ႇတီႇ ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၽူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မီးလိၼ်မီးသၢႆး ၼွၵ်ႈၵွင်ႈၵၢင်ႇၼၼ်ႉ ၶိင်ႇၼႂ်းယၢမ်းၼႆႉ ၸိုင် သင်ဝႃႈ ၸဝ်ႈၶဝ် ၽူႈၸဝ်ႈ ၽူႈပႃးယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇမူတ်းလႄႈ ဝူၼ်ႉၽိတ်းသူပ်းလႃႇ ၽိတ်းတူၺ်း ၽိတ်းၽိတ်းမႃးတီႈ တူၼ်တူဝ်ၸဝ်ႈႁဝ်း တင်းၼမ်ၼၼ်ႉၼႆသင် ၽွင်းယၢမ်းမႃးယူႇၼၼ်ႉၼႆသင် ၼႆၵေႃႈ ၵူဝ်သင်ပဵၼ်ဢၼ်ႇတရၢႆႇ ႁႂ်ႈတတ်းမၢၵ်ႇၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁႂ်ႈထၢၼ်ႇသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆႇ ႁႂ်ႈတတ်းမၢၵ်ႇၽူဝ်ႇၼိပ်ႉပၢၼ်ႇ တေႃႇၼႆႉၵေႃႈ ဝၼ်းတႃႇမိူဝ်းၼႃႈ ၸွမ်းၵၼ်ၼႃႇ တုၵ်ႉၶ တုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁၵ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။